ဝၢၼ်ႈႁဝ်းယူႇသဝ်းၶႃႈၼေႃႈ။ ၽႂ်ၶႂ်ႈႁၼ်ၵေႃႈ ၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်တူင်ႈၼႃးၶႃႈ။ ဢၼ်ၼႆႉ မၼ်းတေမီးတူၼ်ႈမႆႉလပ်းဝႆႉ ဢေႃႈၶႃႈၼႃႇ၊ တေၵၢင်ယူႇၶႃႈ တၢင်းၼႂ်းၶႃႈၼႃႇ။ ဢၼ်ၼႆႉ မႃးယူႇတီႈၼိူဝ်ထမ်ႈၼႆႉၵေႃႈ ထၢႆႇလူင်းၵႂႃႇၶႃႈၼႃႇ။ ၼႆႉၶႃႈ တေပဵၼ်တူင်ႈၼႃး ၶိုၼ်ႈမိူဝ်းတၢင်းပုၼ်ႉၼႃႇ တူင်ႈၼႃးၶႃႈၼႃႇ။ ၼႆႉ ၼႆႉၶႃႈ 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 ဝၢၼ်ႈႁဝ်းယူႇသဝ်းၶႃႈ ဝၢၼ်ႈၼႃးၵေႃႇၶႃႈ ဝၢၼ်ႈၼႆႉ။ တၢင်းပုၼ်ႉတေမီးၼႃးထႅင်ႈၶႃႈၼႃႇ တၢင်းပုၼ်ႉၶႃႈၼႃႇ တေမီးၼႃးထႅင်ႈၶႃႈၼႃႇ။ တၢင်းႁဝ်းယူႇၼႆႉ တေပဵၼ်ထမ်ႈၶႃႈၼေႃႈ တေပဵၼ်တီႈပၢၵ်ႇထမ်ႈၼႆႉၶႃႈ မီးတၢင်းပုၼ်ႉၶႃႈ ပၢၵ်ႇထမ်ႈ။ မၼ်းလႄႇၸွမ်းၵၼ်ၼမ်ဝႆႉဢႃႈ 10 ပၢႆၼႆႉၶႃႈၼႆႉ။ ၼႆႉတေပဵၼ်တၢင်းၶဝ်ႈၶႃႈၼႆႉ တၢင်းတႂ်ႈၼႆႉပဵၼ်တၢင်းၶဝ်ႈ တၢင်းတႂ်ႈပုၼ်ႉၶႃႈၼႃႇ တေပဵၼ်တၢင်းၶဝ်ႈၶႃႈ။ ႁဝ်းၶႃႈတေပႆၶိုၼ်ႈမႃးၶႃႈ ၵမ်းႁဝ်းၶႃႈတေပႆလူင်းမိူဝ်းတၢင်းပုၼ်ႉၶႃႈၼႃႇ။ ယဝ်ႉၵေႃႈ တၢင်းပုၼ်ႉတေပဵၼ်ဝၢၼ်ႈၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လွႆၶႃႈ လွႆ ဢေႃႈ တေပဵၼ်လွႆ ယဝ်ႉၵေႃႈပဵၼ်ထမ်ႈၼၼ်ႉၶႃႈၼေႃႈ။ ၵတ်းယဵၼ်ယဵၼ်ၶႃႈၼႃႇ ၶႅမ်ႉၼႃႇၶႃႈ။ ၸင်ႇယဵၼ်ယဵၼ်မိူၼ်ၵၼ်ၶႃႈ ပီႈၼွင်ႉၶဝ်။ ဢဝ်ၶႃႈ တေလူင်းမိူဝ်းတၢင်းတႂ်ႈၶိုၼ်းၼႆႉ ဢဝ်မႃးတူၺ်းၼႆႉၶႃႈ။ လႄႈၵေႃႈ ဢဝ်မႃးလႄႇၸွမ်းၵၼ်ၼႃႇ လႄႇၸွမ်းၵၼ်ၼမ်ၼမ်ဢႃႈ။ လႄႇၵဵဝ်ႇဝႆႉၵၼ်ယဵၼ်ယဵၼ်ၼႆႉ ပဵၼ်လႄႇ ဢၼ်ၼႆႉပဵၼ်ထမ်ႈၶႃႈ ပၢၵ်ႇထမ်ႈၶႃႈၼႆႉၶႃႈ။ မႃးလႄႇၸွမ်းၵၼ်ၼႆႉ ၶႅမ်ႉလႃႈ လီၵျေႃႇလႃႈၶႃႈ။ ၵတ်းယဵၼ်လီၼႃႇၶႃႈ မိူင်းႁဝ်းၼႃႇ ၵေႃႈဝႃႈမိူင်းႁဝ်းၼႃႇ ၵတ်းယဵၼ်ယဵၼ်ၶႃႈၼႆႉ။ ၼႆႉ ဢၼ်ၼႆႉ ဢၼ်မူႇသိူဝ်ႇ မီးတၢင်းလႂ်ၶႃႈ မူႇသိူဝ်ႇၶႃႈ ၼၼ်ႉ လူင်းမူႇသိူဝ်ႇ ဢၼ်မီးတၢင်းလႂ် မီးလူင်းမူႇသိူဝ်ႇၶႃႈ ၼၼ်ႉ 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 ၼၼ်ႉၶႃႈ။ မူႇသိူဝ်ႇလူင် မီး လူင်းမူႇသိူဝ်ႇ မူႇသိူဝ်ႇလူင် ယိပ်းၵၢင်ႇ ၼႆႉ ၼႆႉ ပႆၶဝ်ႈမႃးပၢၵ်ႇထမ်ႈၼႆႉၶႃႈၼႆႉ ႁဝ်းၵႂႃႇ ၶဝ်ႈမႃးမႃးၵႃႈ ယၢမ်းမႃးၶႃႈ ပၢႆႉပၢႆ။